ဢူဝ်ႇၶေႇၶႃႈ မႂ်ႇသုင်ၶၢဝ်းၵမ်းၼိုင်ႈၶႃႈၼေႃႈ။ ထူပ်းၵၼ်တင်းၶၢဝ်ႇသုၵ်ႉဢွၼ်ႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေပဵၼ် တွၼ်ႈၼႆႉၵေႃႈ တေပဵၼ်တွၼ်ႈသၢမ်ၼႆၶႃႈၼေႃႈ။ မိူဝ်ႈတွၼ်ႈၼိုင်ႈလႄႈ တွၼ်ႈသွင်ၼၼ်ႉ ၶဝ်ၵေႃႈ သပ်းလႅင်းၵႂႃႇ ၶၢဝ်းၶၢဝ်းၶႃႈၼေႃႈ လႆႈလုမ်းၼၼ်ႉ ဢဝ်ၼႆႉဢဝ်ဢွၵ်ႇၶိုၼ်းၼႆ။ ၼႂ်းတွၼ်ႈသၢမ်ၼၼ်ႉၼႆႉ ႁဝ်းမႃးတူၺ်းတူဝ်ၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းထၢႆႇမႃးၸိူင်ႉၼႆ ႁဝ်းၶွပ်ႈႁဝ်းယၢင်ႇယဝ်ႉၼႆ ဢၼ်တီႈဢၼ်ႁဝ်းတေမႄးသီမၼ်းၼၼ်ႉ ပဵၼ်တၢင်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉ တူဝ်ၼႆႉၼႆႉ တေပဵၼ်ဝၢႆႉပႃႇလၢၼ်ႉ တေပဵၼ်သွင်တူဝ်ၼႆႉၵေႃႈ ဢၼ်ၼႆႉႁဝ်းၵေႃႈႁဵတ်းၸိူင်ႉၼႆၵေႃႈ ၵေႃႈလႆႈၶႃႈၼေႃႈ။ ႁဝ်းၶႂ်ႈထူၼ်းသီဢီႈသင်ၼႆ ႁဝ်းတူၺ်းတီႈဢၼ်မၼ်းၼႄမႃးၼႆႉၶႃႈၼေႃႈ။ ၼႆႉ မိူၼ်ၸိူင်ႉဝႃႈ ႁဝ်းၶႂ်ႈလႆႈထူၼ်းသီၶဵဝ်ၼႆၼႆႉ မၼ်းတေၽရီႇဝိဝ်းပၼ်ႁဝ်းတူၺ်းတီႈၼႆႈၵေႃႈၶႃႈ။ မိူၼ်ၸိူင်ႉဝႃႈ ၶႂ်ႈလႆႈထူၼ်းသီၼႆႉၼႆႉ ႁဝ်းမႃးတဵၵ်းၸိူင်ႉၼႆ ၸိူင်ႉၼႆၵေႃႈ လႆႈၵေႃႈၶႃႈၼႃႇ။ တႄႉတူဝ်ၼႆႉၵေႃႈ ငၢႆႈငၢႆႈၵေႃႈ ၵူၺ်းၵႃႈ သင်ၸိူဝ်ႉဝႃႈ ၶႂ်ႈလႆႈၶိုၼ်းၼႆ တဵၵ်းတူဝ်ၼႆႉ သွင်ၵမ်း တဵၵ်းၼႆႉ သွင်ၵမ်းၼႆႉ ပွင်ႇဝႃႈပဵၼ်မိူၼ်ၵဝ်ႇၶိုၼ်း။ တူဝ်ၼႆႉတႄႉၵေႃႈ ပဵၼ်ဝၢႆႉပႃႇလၢၼ်ႉမၼ်းၶႃႈၼေႃႈ။ သင်ၸိူဝ်ႉဝႃႈ ၶႅပ်းႁၢင်ႈႁဝ်းၼၼ်ႉၼႃႇ မၼ်းတေမီးဝႆႉၸိူင်ႉၼႆၵေႃႈ သီႇသီၼႆႉၶႃႈ။ ပေႃးမၼ်းသွမ်ႇပူၼ်ႉတီႈၼႃႇၵေႃႈ မၼ်းတေလိူင်ပူၼ်ႉတီႈၶႃႈ။ ပေႃးမၼ်းၶဵဝ်ၼႃႇၵေႃႈ မၼ်းတေသီၵမ်ႇပူၼ်ႉတီႈၼႆႈ ဢၼ်ၼင်ႇႁိုဝ်တေႁဵတ်းႁႂ်ႈ ၾႆးတေႁဵတ်းႁႂ်ႈသီႁဝ်းၼၼ်ႉ ပေႃးဝႃႈတေဝႃႈႁိုဝ်ၼႃႇ ပေႃးပဵင်းၵၼ် ပေႃးလီႁၢင်ႈလီတူၺ်းၼႆ မၼ်းမီးတီႈၼႆႈ မီးသီႇသီၼႆႉ။ သင်ၸိူဝ်ႉဝႃႈ ႁဝ်းထၢႆႇမႃး မၼ်းတိတ်းသီလိူင်ၼႃႇၼႆ တေႃႈၶႃႈ ႁဝ်းမႃးတဵၵ်းတီႈ လၢၵ်ႈၶိုၼ်ႈမႃးတၢင်းသီသွမ်ႇၼႆႉၵေႃႈ ၶၢဝ်မႃး။ သင်ၸိူဝ်ႉဝႃႈ သီသွမ်ႇၼႃႇၼႆ ႁဝ်းလၢၵ်ႈမႃးတၢင်းသီလိူင်ၼႆႉ လႆႈၸိူင်ႉၼၼ်ၵေႃႈၼႃႇ။ တူဝ်ၼႆႉ ႁဝ်းၵေႃႈပပ်ႉတူဝ်ၼႆႉၵႂႃႇ။ ယဝ်ႉၵေႃႈ လူင်းမႃးထႅင်ႈ မႃးတူၺ်းတီႈဢၼ်ၼႆႉၶႃႈၼႃႇ ပဵၼ် exposure တူဝ်ၼႆႉၼႆႉ မၼ်းတေပဵၼ် တေဝႃႈႁိုဝ်ၼႆ ၵႂၢမ်းတႆးႁဝ်းၼႆႉ မၼ်းၵေႃႈမီးၵေႃႈၶႃႈၼေႃႈ ၵႂၢမ်းတႆးႁဝ်းၼႆႉၵေႃႈ မၢင်မဵဝ်းၵေႃႈ ႁဝ်းလႆႈဝႃႈၸွမ်းၵႂၢမ်းမိူၼ်ၵၼ်။ တူဝ်ၼႆႉၼႆႉ မၼ်းတေပဵၼ် ၸိူင်ႉ တူဝ်ၼႆႉၼႃႇၶႃႈၼေႃႈ ပေႃးႁဝ်းမႃးႁဵတ်းၼႆ မၼ်းႁိူဝ်ႈပူၼ်ႉတီႈၾႆး ႁိူဝ်ႈ ပေႃးႁဝ်းထၢႆႇမႃးပဵၼ်ၸိူင်ႉၼႆတႄႉ ဢၼ်မႃးၸၼ်လူင်းထႅင်ႈၼိုင်ႈၵေႃႈ မၼ်းၵေႃႈဢမ်ႇလူင်းၼေႃႈ။ ႁဝ်းထၢႆႇမႃးသႅင်ၸပ်းၸႂ် ဢဝ်မႃးပပ်ႉဢဝ်တိုၵ်ႉလႆႈ။ မိူၼ်ၸိူင်ႉတီႈၼႆႈ မၼ်းၶႂ်ႈႁဝ်း မၼ်းၶႂ်ႈ တီႈဝႃႈၼႆႉ မၼ်းၶႂ်ႈလမ်ပႅတ်ႈဢိတ်းၼိုင်ႈဢႃႈ။ ပေႃးလမ်ပႅတ်ႈဢိတ်းၼိုင်ႈ ႁဝ်းမႃးၽုၺ်ႇၼႆႉၶိုၼ်း ၵေႃႈလႆႈ။ ၼႂ်းၶွၼ်ႇထရၢတ်ႉတူဝ်ၼႆႉသမ်ႉ မၼ်းတေပဵၼ်မိူၼ်ၸိူင်ႉသီၸၢင်ႇၸၢင်ႇမၼ်းၸိူင်ႉၼႆ။ ႁဝ်းၶႂ်ႈလႆႈဢၼ်ၼႅဝ်းၸၢင်ႇၸၢင်ႇမၼ်းၼႆႉ ႁဝ်းတေၸၼ်လူင်းမႃးတၢင်းၼႆႈ။ ပေႃးၶႂ်ႈလႆႈမိူၼ်ၸိူင်ႉဢုမ်ႈၶိုမ်းလူင်းမႃးၼႆၵေႃႈ ၸၼ်လူင်းမႃးတၢင်းၼႆႈ ႁဵတ်းၸိူင်ႉၼႆၶႃႈၼႃႇ။ ၸိူင်ႉၼႆၶႃႈၼႃႇ ၸိူင်ႉၼႆၵေႃႈလႆႈ ႁဵတ်းၼႆၶႃႈၼႃႇ။ ၼၼ်ႉၵေႃႈ ၶႃႈလႆႈ မွၵ်ႈၵႃႈၼႆႉၼႆၵေႃႈ တေဢဝ်မွၵ်ႈ ၽုၺ်ႇသႅင်ၶိုၼ်ႈဢိတ်း ၵေႃႈ ၶႃႈလႆႈၶွၼ်ႇထရၢတ်ႉမၼ်း သီၸိူင်ႉၼႆ တေႁၢင်ႈလီမႃးဢိတ်းၼႃႇ တေၸၼ်မႃးလႆႈၼႃႇ။ ႁၢႆးလၢႆႉၼႃႇၶႃႈၼႃႇ ႁၢႆးလၢႆႉၼႆႉ ပေႃးႁဝ်းၵႂႃႇၽုၺ်ႇ ပေႃးႁဝ်းၽုၺ်ႇတိူၵ်ႈတိူၵ်ႈၼႆၼႃႇ ၾႆးတီႈၼႆႈၶႃႈၼႃႇ ဢၼ်သီၶၢဝ်ၶၢဝ်ၸိူင်ႉၼႆ ပေႃးႁဝ်းၽုၺ်ႇတိူၵ်ႈတိူၵ်ႈ မၼ်းတေႁိူဝ်ႈပႅတ်ႈမူတ်းဢႃႈ ၸိူင်ႉၼႆ ဢၼ်ၾႆးဢၼ်ၼၼ်ႉ မၼ်းတေႁိူဝ်ႈၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈ ရၢႆးလဢဵတ်ႇၼိုင်ႈ မၼ်းမီးတွင်ႉၾႃႉ မီးသင်ၸိူဝ်းၼႆႉၵေႃႈ ႁဝ်းၶိုၼ်းၸၼ် ႁၢႆးလၢႆႉမၼ်းလူင်းမႃးၸိူင်ႉၼႆ တေႁၼ် တီႇထဵဝ်းၼမ်မႃးလႄႈဢိတ်း။ သင်ၸိူဝ်ႉဝႃႈ ဢမ်ႇၶႂ်ႈလႆႈၼႆၵေႃႈ ဢဝ်လူင်းၵႂႃႇၵေႃႈလႆႈ။ ၵေႃႈမၼ်းတေငိုပ်ႈဢိတ်းၼိုင်ႈၵွၼ်ႇၼႃႇ။ ပေႃးမၼ်းငိုပ်ႈၼႆ ႁဝ်းၶိုၼ်းမႃးၽုၺ်ႇတီႈဢၼ်တူဝ်ၼႆႉဢိတ်းၵေႃႈ ဢူဝ်ႇၶေႇၵွၼ်ႇ။ ယဝ်ႉၵေႃႈ တီႈသျႄးတူဝ်ႇတူဝ်ၼႆႉသမ်ႉ ပဵၼ်ငဝ်းၶႃႈၼႃႇ။ ပေႃးပႆၵမ်းၼၼ်ႉတႄႉၵေႃႈ ၼႆႉ ပေႃးႁဝ်းၽုၺ်ႇတူဝ်ၼႆႉၼႆ ငဝ်းတူဝ်ၸိူဝ်းၼႆႉၼႆၵေႃႈ မၼ်းတေၽုၺ်ႇ မၼ်းတေၶိုၼ်ႈမႃးထႅင်ႈဢိတ်း မၼ်းတေၽုၺ်ႇ မၼ်းတေႁၼ်မႃးမူတ်းၶႃႈၼႃႇ ၸွမ်းၸိူဝ်းၼႆႉ ၸိူဝ်းၼႆႉ။ ၵူၺ်းၵႃႈဝႃႈ ၽုၺ်ႇၸိူဝ်းၼၼ်ႉသေတႃႉၼႆ မၼ်းတေၵႂႃႇယႃႉသီ မိူၼ်ၸိူင်ႉသီလမ် သီသင်ၸိူဝ်းၼႆႉၼႆ မၼ်းတေယႃႉပႅတ်ႈ တူဝ်ၸိူဝ်းၼႆႉၶႃႈၼႃႇ။ မိူၼ်ၸိူင်ႉ ပေႃးႁဝ်းၽုၺ်ႇၼႆ တၢင်းၼႃႈၼႆႉ မၼ်း ၼႂ်းငဝ်းၼႆႉ မၼ်းတေငိုပ်ႈငိုပ်ႈဝႆႉၼႆ မၼ်းတေဢမ်ႇပေႃးႁၼ်လီ။ ၵူၺ်းၵႃႈ ပေႃးႁဝ်းၵႂႃႇၽုၺ်ႇၼႆ မၼ်းတေႁၼ်လီမႃး။ ၵူၺ်းၵႃႈ ပေႃးၸိူဝ်းၼႆႉၼႆ တွင်းဝႆႉၶႃႈ မၼ်းဢဝ်ၵႂႃႇတိုၼ်းၽၢပ်ႈ မၼ်းဢဝ်ၵႂႃႇတိုၼ်းၽၢပ်ႈဢႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈလႆႈတိုၼ်းၽၢပ်ႈၼႆ မိူၼ်ၸိူင်ႉတွၼ်ႈသွင်ၼၼ်ႉၵွၼ်ႇၼႃႇ။ မိူဝ်ႈတွၼ်ႈသွင်ၼၼ်ႉ ႁဝ်းဢဝ်ၼႆႉပတ်ႉဢဝ် ပတ်ႉဢဝ်တီႈၼႆႈၵွၼ်ႇၼႃႇ။ ဢၼ်တီႈၼႆႈၼႆႉ ထၢင်ႇတႄႉၵေႃႈ တေလႆႈႁဵတ်းၵွၼ်ႇၶႃႈၼေႃႈ။ သီၶၢဝ် သီလမ်မၼ်းၵွၼ်ႇၼႃႇ။ ပေႃးသီၶၢဝ်ၶိုၼ်ႈႁႅင်းၵေႃႈ သီၶၢဝ်မၼ်းတေႁႅင်း။ ၶႂ်ႈၽုၺ်ႇသီၶၢဝ်ၼၼ်ႉၵေႃႈ မၼ်းၶိုၼ်ႈတီႈၼႆႈ သီလမ်ၼၼ်ႉ ၼႆႉပဵၼ်သီလမ်ၼႃႇၶႃႈၼေႃႈ။ ဢၼ်ၼႆႉတေပဵၼ် ပေႇသိၵ်ႉ ဢၼ်တၢင်းၼိူဝ်မၼ်းၼႃႇ လူင်းမႃးထႅင်ႈတူဝ်ၼၼ်ႉ။ တူဝ်ၼႆႉၵေႃႈ ပေႃးႁဝ်းၽုၺ်ႇၼႆ မၼ်းတေပဵၼ်မိူၼ်ၸိူင်ႉလိၼ်ၼမ်ႉမၼ်းၵၼ်ၼႆ တူဝ်ၼႆႉၼႃႇ။ သီမၼ်းတေၸၢင်ၵၼ်ၼႃႇ။ ဢၼ်ၵမ်ႈၼမ်ၼႆႉ တီႈၼႆႈႁဝ်းတေသႂ်ႇၼိုင်ႈဢိတ်းၼိုင်ႈ ၼိုင်ႈဢိတ်းၼိုင်ႈဢွတ်းၼႆၵေႃႈၶႃႈ။ တူဝ်ၼႆႉၼႆႉ မၼ်းတေဢဝ် သႅတ်ႉၸူရေးသျိၼ်း တူဝ်ၼႆႉၼႆႉ မၼ်းတေဢဝ်ၵႂႃႇသေမူတ်းၶႃႈၼႃႇ။ မိူၼ်ၸိူင်ႉပေႃးႁဝ်းၽုၺ်ႇတူဝ်ၼႆႉၼႃႇ သီမၼ်းမီးၶႅၼ်းႁိူဝ်ႈပူၼ်ႉတီႈၼႃႇ။ သီၶဵဝ်ၼႃႇ မၼ်းတေၶဵဝ်ပေႃးႁိူဝ်ႈလူင်ၼႃႇ။ ၼႆႉမၼ်းတေၽုၺ်ႇၼမ်ၶႃႈၼႃႇ။ တီႈဢေႇသုၼ်းၵေႃႈ ၶဝ်တေၸႂ်ႉဢိတ်းၼိုင်ႈ တေၸႂ်ႉမွၵ်ႈၵႃႈၼႆႉဢႃႈ။ ၵူၺ်းၵႃႈ မၼ်းႁိူဝ်ႈၼႃႇ မၼ်းပႆႇပေႃးဢိုမ်းၶိုမ်းလီၼႃႇ။ ႁဝ်းၶိုၼ်းမႃးမႄးပပ်ႉ ပပ်ႉတူဝ်ၸိူဝ်းၼႆႉၵေႃႈ ဢၼ်ႁဝ်းဢဝ်ၼႆႉ သီၼႆႉလူင်းၵႂႃႇဢိတ်း ၵေႃႈၼႃႈတေမိုတ်ႈ တေလႆႈၸႂ်ၼိမ်ၶႃႈၼေႃႈ ၸႂ်ၼိမ် ၼိမ်ႁဵတ်း ႁင်းၵူၺ်းၸိူင်ႉၼႆၵေႃႈ ၶႅမ်ႉၵေႃႈၶႃႈၼႃႇ။ သင်ၸိူဝ်ႉဝႃႈပဵၼ်ၵူၼ်းထၢႆႇၶႅပ်းႁၢင်ႈၼႆတႄႉၵေႃႈ မၼ်းလူဝ်ႇႁိပ်ႈၶႃႈၼႃႇ ၵၢၼ်မဵဝ်းၼႆႉ ပေႃးႁိပ်ႈၼႆ ဢမ်ႇပဵၼ်ၵၢၼ်ၶႃႈၼႃႇ လူဝ်ႇၸႂ်ယဵၼ်ယဵၼ် ႁဵတ်းႁင်းၵူၺ်း ၸိူင်ႉၼႆယဝ်ႉၶႃႈ။ ႁဝ်းၶႃႈလႄႈ ၵေႃႈ ႁဝ်းၶႃႈလႄႈ တီႈၼႆႈထူၼ်ႈမွၵ်ႈၵၼ်ၼႆႉ ၵေႃႈ ၵႃႈတီႈၼွင်ႉၼႆႉသမ်ႉလမ်လႄႈ ႁဝ်းတေၸႂ်ႉၼႆႉပတ်းဢဝ်ၶႃႈၼႃႇ။ ၵေႃႈလၢႆးပိူၼ်ႈလႆႈၸႂ်ႉၸိူင်ႉၼႆ ၸႂ်ႉၸိူင်ႉႁိုဝ်ၵေႃႈ ႁဝ်းၵေႃႈလၢႆးၶႃႈတႄႉၵေႃႈ ၶႃႈႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းသုမ်းၵႂႃႇ တဵၵ်း သပဵတ်ႉပႃးၼႆႉ သုမ်းၵႂႃႇၼႆၵေႃႈလႆႈ။ ပႆ ဢူဝ်ႇၶေႇ ဢဝ်လူင်းၼႂ်းပူၼ်ႉတီႈၼႆႉၶႃႈၼႃႇ။ ဢဝ်တူၺ်း ဢၼ်ႁဝ်းပတ်းၼၼ်ႉ ႁဝ်းမႃးယိုဝ်းဝႆႉတီႈၼႆႈၼႆႉ တီႈမီးတီႈၼႃႈၼႆႉမူတ်းၼႆႉ ၼႃႈၼၼ်ႉၵေႃႈ ဢိတ်းၼႃႇ ၶွၼ်ႇထရၢတ်ႉၼႆႉ တေဢွၵ်ႇဢိတ်းၼႃႇ။ ၶွမ်းၵေႃႈတေ ၶွမ်းၵေႃႈလူဝ်ႇႁႅင်းဢိတ်းၼေႃႈ။ ဢဝ်ၼႆႉၵေႃႈ ၽိုၵ်းၵၼ်ၼႃႇၼႃႇ။ ၶွမ်းၵေႃႈလူဝ်ႇႁႅင်းဢိတ်း ၵွပ်ႈၼႆ ၶႃႈၵေႃႈႁဵတ်း ၶႅပ်ႉၶျႃႇၼႃႈၸေႃး ႁဵတ်းၸိူင်ႉၼႆ မၼ်းၵေႃႈတေဝႃႈႁိုဝ်ၼႆ မၼ်းပေႃးပႄႉႁႅင်းလီၶႃႈၼေႃႈ ၶွမ်းႁႅင်းလႄႈ လူဝ်ႇမီးၶွမ်းႁႅင်းႁႅင်းဢိတ်းၼေႃႈ ႁႅင်းပေႃးတေလဵၼ်ႈၸိူင်ႉၼႆၶႃႈၼႃႇ။ ဢူဝ်ႇၶေႇၶႃႈ ၼႆႉဢဝ်တီႈပတ်း ပတ်း ပတ်း ပတ်းတူၺ်းၼႆၶႃႈၼေႃႈ။ ၼႆႉၵေႃႈလႆႈၼႆႉ ၼႃႈၼွင်ႉၼႆႉၵေႃႈတေ ၶႃႈဢဝ်မႃးပတ်းတွၼ်ႈၸိူဝ်းၼႆႉၵႂႃႇဢိတ်းၼိုင်ႈ။ ႁဝ်းတေၽုၺ်ႇတီႈသႅင်တီႈၼႃႈၼႆႉၼႃႇၶႃႈၼေႃႈ ႁႂ်ႈႁၼ်လီ။ ပႆႇပေႃးဢူဝ်ႇၶေႇယဝ်ႉၼႆႉ သႅင်တီႈၼႃႈၼႆႉ ပႆႇပေႃးဢူဝ်ႇၶေႇ ၸွင်ႇဢူဝ်ႇၶေႇၶႃႈ။ ဢူဝ်ႇၶေႇ လႅပ်ႈဢူဝ်ႇၶေႇၶႃႈယဝ်ႉ တဵၵ်းတူၺ်းၶႃႈ ၼႆႉ ပေႃးမိူၼ်မိူဝ်ႈၵႆႈၼၼ်ႉ တဵၵ်းတူၺ်း မၼ်းတေမီးလၢႆလၢႆမဵဝ်းၶႃႈၼႃႇ ၼႆႉ ဝၢႆးသေႁဝ်းႁဵတ်း ၼႂ်းမိူဝ်ႈႁဝ်းဢမ်ႇႁဵတ်းၼႆႉ မၼ်းတေႁၼ်ဝႆႉၸိူင်ႉၼႆ တဵၵ်းထႅင်ႈၵမ်း တေပဵၼ်ၸိူင်ႉ ဢၼ်ၼႆႉၶႃႈ မိူဝ်ႈႁဝ်းပႆႇႁဵတ်း ဢၼ်ၼႆႉပဵၼ်မိူဝ်ႈႁဝ်းပႆႇႁဵတ်း ၼႂ်းဝၢႆးသေႁဝ်းႁဵတ်းမႃး တေႁၼ်ပဵၼ်ၸိူင်ႉၼႆ ဢၼ်ၼႆႉၶႃႈၼႃႇ ပေႃးၵႂႃႇၽိုၵ်းၼႆႉ တႃႇသိုဝ်ႇၶၢဝ်ႇၵေႃႈ ပႆႇပေႃးလႅၼ်ႈ ပႆႇပေႃးၵႅင်ႇၵၼ်ၼၼ်ႉၵေႃႈၶႃႈ ၵူၺ်းၵႃႈ ၸွမ်းလူၺ်ႈဝႃႇသၼႃႇလႄႈ ၶႂ်ႈႁဵတ်းၼႆႉၵေႃႈ ဢူဝ်ႇၶေႇ ၶႃႈယဝ်ႉ မၼ်းၵေႃႈၼႃႇ ပေႃးမိူၼ်မိူဝ်ႈၵႆႈၼႆႉၵေႃႈ ဢူဝ်ႇၶေႇ ဢၼ်ၼႆႉမၼ်းတေ ႁိပ်ႈဢိတ်းၶႃႈၼေႃႈ ၵူဝ်ဢမ်ႇတၼ်းႁူႉလီ ၵူဝ် ပီႈပီႈၼွင်ႉၼေႃႈ ၶဝ်ဢမ်ႇပေႃးပွင်ႇလႆႈ လႆႈႁဵတ်း ႁိပ်ႈဢိတ်း ပေႃးဝႃႈၸႂ်ယဵၼ်ယဵၼ်ၼႆ ႁဵတ်းၵႂႃႇလႆႈၵေႃႈ မၼ်းၵေႃႈတေၶႅမ်ႉလႄႈၼႆၼႃႇၶႃႈ။ ဢူဝ်ႇၶေႇ ဢၼ်ၼႆႉႁဝ်းႁဵတ်းတူၺ်းပိူင်ၸၢင်ႈၼေႃႈ လႄႈၵေႃႈတိုတ်ႉလူင်းမႃးထႅင်ႈၶႃႈၼေႃႈ ဢၼ်ႁဝ်းၶႂ်ႈလႆႈ ၵေႃႈႁဵတ်းထႅင်ႈၵေႃႈ ၶႃႈလိူဝ်ပဵၼ်တူဝ်ၼႆႉၶႃႈၼေႃႈ မိူၼ်ၸိူင်ႉ တီႈၼႆႈၶႃႈၼႃႇ တီႈႁိဝ်းတူဝ်ၼႆႉ မၼ်းတေမႃးသႂ်ႇထႅင်ႈပၼ်သီ မိူၼ်ၸိူင်ႉဝႃႈ ၶႃႈလႆႈသီၼႆႉ ႁဝ်းၶိုၼ်ႈပၼ်တီႈၼႆႈၵေႃႈလႆႈ သီၶဵဝ်ၼႆႉ ႁဝ်းၶိုၼ်ႈပဵၼ် သီၶဵဝ်ၼႆႉ ၶႂ်ႈႁၼ်ၶဵဝ်မႃးႁႅင်းႁႅင်းၼႆၵေႃႈ တိုတ်ႉမႃးၼႆႉ သင်ဝႃႈသီၶဵဝ်ၼႆႉ တိုတ်ႉမႃးတီႈၼႆႈၼႆ မၼ်းတေပဵၼ်သီၼႆႉၵႂႃႇ။ ၵူၺ်းၵႃႈ မၼ်းတီႈၼႆႈၼႆႉ သီလႂ်သီၼၼ်ႉၶႃႈၼႃႇ မၼ်းတေၵႂႃႇ မၼ်းတေဝႃႈ တီႈၼႆႈမၼ်းပဵၼ်သီၶဵဝ် သင်ၸိူဝ်ႉႁဝ်းမႃးလဵၼ်ႈတီႈသီၶဵဝ်ၼႆ မၼ်းတေၵႂႃႇၵဝ်းတီႈသီၶဵဝ်ၵႂႃႇ တၢင်ႇသီမၼ်းတေဢမ်ႇၵဝ်း မိူၼ်ၼင်ႇသီသူမ်ႈ သီၶၢဝ် သီလိူင်ၶဝ်ၸိူဝ်းၼႆႉ တေပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈသီလိူင်ၼႆ မၼ်းတေၵႂႃႇလဵၼ်ႈတီႈသီလိူင်ၵူၺ်းၶႃႈၼႃႇ မၼ်းတၢင်ႇမဵဝ်းမၼ်းတေဢမ်ႇၵႂႃႇ တူဝ်ဢၼ်ၼႆႉၶႃႈၼႃႇ။ သႅၸူႇရေးသျိၼ်းၼႆႉ မိူၼ်ၸိူင်ႉသီမိူဝ်ႈၵႆႈ ၶႂ်ႈၶိုၼ်ႈသီလူင်းသီပၼ် မိူဝ်ႈၵႆႈၼၼ်ႉ ပေႃးႁဵတ်းတီႈတၢင်းၼိူဝ်ၼၼ်ႉ မၼ်းတေဢဝ်ၵႂႃႇသဵင်ႈမူတ်း။ ၵူၺ်းၵႃႈ တီႈၼႆႈၼၼ်ႉ မၼ်းတေဢဝ်ပဵၼ်သီလႂ်သီၼၼ်ႉ သီၶဵဝ်ၼႆႉ ၶႂ်ႈၶိုၼ်ႈသီၶဵဝ်ထႅင်ႈၼႆ လၢၵ်ႈမႃးတၢင်းၼႆႉ သုတ်းသုတ်း ၶဵဝ်ႁႅင်းၼႃႇ။ ပေႃးဝႃႈ မႃးတၢင်းၼႆႉၼႆၵေႃႈ ပွတ်ႇပဵၼ်သီၶဵဝ်ၼႆၵေႃႈၼႆႉ သီၶဵဝ်ၼႆႉ မီးၶႃႈၼႃႇ ၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈ ဢၼ်ၼႆႉၵေႃႈ တေပဵၼ်တီႈသီမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေၵဝ်း တေၵဝ်းယၢင်ႇၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵဝ်းၼႆၵေႃႈလႆႈၼႆ။ ယဝ်ႉၵေႃႈ သင်တီႈၼိူဝ်ႉၵူၼ်းၼၼ်ႉ သင်ၸိူဝ်ႉဝႃႈ ႁဝ်းဢမ်ႇၶႂ်ႈပတ်းၼႆ ႁဝ်းမႃးတူၺ်းတီႈၼႆႈၶႃႈၼေႃႈ။ တီႈသီသူမ်ႈလႄႈ သီလိူင်ၼႆႉၶႃႈၼေႃႈ။ တီႈသီၼိူဝ်ႉၵူၼ်းၼႆႉ ပေႃးႁဝ်းထၢႆႇမႃးၼႆ ၵေႃႈလႆႈမႃးမႄးပၼ်ၸိူင်ႉၼႆ ၸိုတ်ႉၶိုၼ်ႈၸိုတ်ႉလူင်း ဢဝ်သီပွင်ႇလမ်ၼႆၵေႃႈ ၶႂ်ႈႁၼ်ၶၢဝ်ၼႆၵေႃႈ ၸိုတ်ႉႁႂ်ႈသီၸၢင်ႇၼႆဢိတ်း မၼ်းၵေႃႈတူၺ်းၶၢဝ်ၵၼ်ၵေႃႈ ဢူဝ်ႇၶေႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်တီႈႁူႉၼႆႉ တီႈတီႇထဵဝ်းၼႆႉၶႃႈၼေႃႈ။ ဢဝ်သုမ်းၶဝ်ႈႁႃၸိူင်ႉၼႆၼႆႉ တီႈၼႆႈ ႁဝ်းလႆႈ ၵႃႈလႆႈတူၺ်းၶဝ်ႈႁႃၸိူင်ႉၼႆၶႃႈၼေႃႈ။ တီႈၼႆႈ မၼ်းတေမီးမွၵ်ႈမွၵ်ႈ ပိူၼ်ႈႁွင်ႉဝႃႈ ၼွႆႉသ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈလူပ်းပႅတ်ႈ ၼွႆႉသ် ၼၼ်ႉၼႃႇ ႁဝ်းတွင်ႈလၢၵ်ႈဢၼ်ၼႆႉၶိုၼ်ႈမႃး။ လၢၵ်ႈႁႅင်းၼႃႇၵေႃႈ ဢမ်ႇလႆႈၶႃႈၼႃႇ။ လၢၵ်ႈႁႅင်းၼႃႇ ပဵၼ်သီၼမ်ႉမၼ်းၶႃႈၼႃႇ။ ယူႇတီႈၾႆး ယူႇတီႈၵွင်ႈထၢႆႇႁဝ်းထႅင်ႈၵွၼ်ႇ မႃး မၼ်းလီၵႃႈႁိုဝ်ၼႆ ပေႃးႁဝ်းလၢၵ်ႈတူဝ်ၼႆႉၶိုၼ်ႈမႃးၼႆ ၼႃႈၼႆႉ တေသမုတ်ႉ တေလီတူၺ်းလီ တေၼူၼ်းမႃးလိူဝ်ၵဝ်ႇၶႃႈၼႃႇ။ တူဝ်ၸိူဝ်းၼႆႉ တီႈသွင်တူဝ်ၼႆႉ ၼႆၶႃႈၼႃႇ။ ဢေႃႈၶႃႈ ၵေႃႈ ၶလိပ်ႉၼႆႉၵေႃႈ ၵမ်းတေယၢဝ်းၵႂႃႇတိၵ်းတိၵ်း ၶၢဝ်းယၢမ်းႁဝ်းၵေႃႈ ပေႃးၼႆ တွၼ်ႈ 3 ၼႆႉ ႁဝ်းတေၶိုတ်းဝႆႉၵႃႈၼႆႉၶႃႈ။ ၵေႃႈၸင်ႇၵွႆႈသိုပ်ႇတူၺ်းတွၼ်ႈ 4 ၶႃႈ။ ဢေႃႈၶႃႈ ပၼ်ႁႅင်းၶႃႈ လႆႈတီႈ ယူႇထုပ်ႉၶႃႈၼေႃႈ။ ယွၼ်းတၢင်းၸွႆႈထႅမ်ဢိတ်းၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းသူၼ်ၸႂ်ၼႆၶႃႈၼေႃႈ ယဝ်ႉၵေႃႈ ၶလိပ်ႉၼႆႉမၼ်း ၶဝ်တင်းတိုဝ်းယူႇၼႆ ၶဝ်မႃးသပ်းလႅင်းၽၢႆႇတႆးၼႆ တီႈတႄႉ ၽၢႆႇထႆးၵေႃႈမီးယူႇၶႃႈ ၽၢႆႇဢင်းၵိတ်ႉၵေႃႈမီးယူႇၶႃႈ။ ၵေႃႈ ၽၢႆႇတႆး ပႆႇႁၼ်ပႆႇႁဵတ်းၼႆ ၶဝ်ၵေႃႈလႆႈႁဵတ်းဝႆႉၸိူင်ႉၼႆ ၵေႃႈမုင်ႈမွင်းဝႃႈ တေပဵၼ်ၶဝ်တင်းတိုဝ်းယူႇၶႃႈၼေႃႈ။ တွၼ်ႈတႃႇ ၽူႈဢၼ်ၶႂ်ႈလဵၼ်ႈႁဵၼ်းၶဝ်ၸိူဝ်းၼၼ်ႉ ၵေႃႈယႃႇပေလိုမ်းၸွႆႈ သပ်ႉသၶရၢႆႉ ပၼ်တီႈၶျွင်ႈ ယူႇထုပ်ႉ ၶႃႈၼႆၶႃႈၼေႃႈ။ ၵေႃႈပႂ်ႉထူပ်းၵၼ်တီႈထႅင်ႈတွၼ်ႈ 4 သေၵမ်းၶႃႈ။ မႂ်ႇသုင်ၶႃႈ။